မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ သဵင်ၵွင်ႈသဵင်မၢၵ်ႇတႅၵ်ႇ တၢင်းဝၢၼ်ႈၼႃးၶႅၵ်ႇ ဢိူင်ႇၼႃးသေႃႉ ၸႄႈဝဵင်းသႅၼ်ဝီ။ ဝၢႆးၼၼ်ႉ ဢမ်ႇႁိုင် သိုၵ်းမၢၼ်ႈၶဝ်ႈဝၢၼ်ႈ သွၵ်ႈတဝ်ႁိူၼ်းယေးၵူႈဝၢၼ်ႈ ဢဝ်ၶူဝ်းၶွင်ငိုၼ်းၶမ်းလႄႈ ၶူဝ်းမီးၵႃႈၶၼ်ၵႂႃႇ ဝႃႈၼႆ။ ၵူၼ်းမိူင်းသႅၼ်ဝီၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 9 ပီ 2023 ဝၢႆးဝၼ်း 3 မူင်း သဵင်မၢၵ်ႇတႅၵ်ႇ။ ဝၢႆးၼၼ်ႉ လႆႈငိၼ်းသဵင်ၵွင်ႈသဵင်မၢၵ်ႇ ပိုတ်းယိုဝ်းၵၼ် တၢင်းဝၢၼ်ႈၼႃးၶႅၵ်ႇ။ ၼၢင်းယိင်းၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ငိၼ်းသဵင်ၵွင်ႈၶဝ် တၢင်းပၢင်ႇၶပ်းၼႃးၶႅၵ်ႇၸိူဝ်းပုၼ်ႉဢေႃႈ။ ဝၢႆးသေသဵင်ၵွင်ႈယဵၼ်ယဝ်ႉၼၼ်ႉ သိုၵ်းမၢၼ်ႈၶဝ်ႈၼႂ်းဝၢၼ်ႈသေ ဢဝ်တၢင်းၵိၼ်တၢင်းယမ်ႉ ၼႂ်းႁၢၼ်ႉၼႂ်းသႅင်ႇပိူၼ်ႈၵႂႃႇၼႆဢေႃႈ။ ဢဝ်ၵႂႃႇ ၶဝ်ႈမုၼ်းၶဝ်ႈပွင်း ၶဝ်ႈသွႆးဢေႃႇတေႃႇ ပႃႇဢႅပ်ႇ လိူဝ်ၼၼ်ႉ ငိုၼ်းဢၼ်ပိူၼ်ႈသိမ်းဝႆႉ ၵိုၵ်းသႅင်ႇႁၢၼ်ႉၼၼ်ႉၵေႃႈ ဢဝ်ၵႂႃႇပႃးၼႆဢေႃႈ ဝႃႈၼႆ။ ၵူၼ်းဝၢၼ်ႈမၢင်ၸိူဝ်းလၢတ်ႈဝႃႈ ၽွင်းသိုၵ်းမၢၼ်ႈလႄႈ ၸုမ်းပျီႇတူႉၸိတ်ႉ ႁူမ်ႈၵၼ်ၶီႇလူတ်ႉၵႃးလမ်းၼိုင်ႈသေ ၶိုၼ်ႈၵႂႃႇတၢင်းဝၢၼ်ႈၼႃးၶႅၵ်ႇၼၼ်ႉ ၺႃးႁၢင်ႈၵၢင်မၢၵ်ႇတႅၵ်ႇသႂ်ႇ။ ဝၢႆးၼၼ်ႉ သိုၵ်းမၢၼ်ႈယိုဝ်းၵွင်ႈၵႂႃႇၵူႈႁူးၵူႈတၢင်း ယိုဝ်းပႃးၶိူင်ႈၵွင်ႈလူင်မၢၵ်ႇလူင် တူၵ်းတိူဝ်ႉသႂ်ႇႁၢၼ်ႉၶၢႆၵုၼ်ႇယွႆႈႁၢၼ်ႉၼိုင်ႈလႄႈ တိူဝ်ႉၺႃးႁိူၼ်းၵူၼ်းဝၢၼ်ႈ ဢမ်ႇယွမ်းသွင်လင်။ လွင်ႈယွႆႈယၢမ်း ၸုမ်းၶၢဝ်ႇၽူႈတွႆႇႁွၵ်ႈ တိုၵ်ႉၸွပ်ႇဝႆႉ။ ၼၢင်းယိင်းၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ သိုၵ်းၶဝ်ၵေႃႈ မၢင်ၸိူဝ်းၶဝ်ႈယူႇၼႂ်းဝၢၼ်ႈဝႆႉ။ မိူဝ်ႈသဵင်ၵွင်ႈတႅၵ်ႇၼၼ်ႉ ၶဝ်ဢဝ်တိုဝ်ႉတၢင်းၼၼ်ႉသေ ၶဝ်ႈဢဝ်ၶွင်ၵိၼ်ယမ်ႉၼႂ်းႁၢၼ်ႉပိူၼ်ႈဢေႃႈ။ ႁိူၼ်းပိူၼ်ႈၵေႃႈ မွၵ်ႈသွင်လင်ၼႆႉ တိူဝ်ႉၺႃးမၢၵ်ႇလူင်တူၵ်းသႂ်ႇဢေႃႈ ဝႃႈၼႆ။ ယွၼ်ႉပၢင်တိုၵ်းၼႆႉသေ ၵႃးၵူၼ်းမိူင်းၸိူဝ်းၵႂႃႇမႃး မူႇၸေႊ ၵူတ်ႉၶၢႆ လႃႈသဵဝ်ႈ ၸိူဝ်းၼႆႉ လႆႈၵိုတ်းၶမ်ဝႆႉ ၸွမ်းသဵၼ်ႈတၢင်းသၢႆတၢင်းၶၢဝ်းတၢင်း မွၵ်ႈၶိုင်ႈၸူဝ်ႈမူင်း။ ပွတ်းတၢင်းၸႄႈဝဵင်းသႅၼ်ဝီၼႆႉ မီးၸုမ်းယိပ်းၵွင်ႈၵၢင်ႇလၢႆၸုမ်း မိူၼ်ၼင်ႇ ၸုမ်းသိုၵ်းမၢၼ်ႈယိုတ်းမိူင်း ပျီႇတူႉၸိတ်ႉ TNLA၊ KIA၊ MNDAA လႄႈ SSPP ၸဵမ်ၸိူဝ်းၼႆႉ။ ၶႃႈပဵၼ်ၸၢႆးသႅင်ယွတ်ႈၶႃႈဢေႃႈ။ မႂ်ႇသုင်ၶႃႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢတ်ႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ သျၢၼ်းၼိဝ်း ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇ ယၢပ်ႇၽိုတ်ႇလိူဝ်ႁႅင်း။ ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။